မိူဝ်ႈႁိုင်ပူၼ်ႉမႃးၼၼ်ႉ မီးၽူႈၸၢႆးယူႇၵေႃႉၼိုင်ႈ မၼ်းလၵ်ႉလဵၼ်ႈၵၼ်တင်းပီႈလူဝ်းၶဝ် ဢၼ်ပဵၼ်မေးပီႈဢၢႆႈမၼ်းၼၼ်ႉ။ ၶႃလၵ်ႉလဵၼ်ႈၵၼ်မႃးလၢႆလၢႆပွၵ်ႈသေ ႁဵတ်းႁႂ်ႈပီႈလူဝ်းၶဝ်ၼၼ်ႉ ၸပ်းၸႂ်မၼ်းယဝ်ႉၵေႃႈ ၶႂ်ႈယူႇၸွမ်းမၼ်း။ ဢၼ်ပဵၼ်ပီႈလူဝ်းၶဝ်ၼၼ်ႉ ၸင်ႇၸႂ်ႉႁႂ်ႈမၼ်းဢဝ်တၢႆပႅတ်ႈပီႈဢၢႆႈမၼ်းၶိုၼ်း ပိူဝ်ႈတႃႇဝႃႈ ၶႃတေလႆႈယူႇၸွမ်းၵၼ် လီလီငၢမ်းငၢမ်း တေဢမ်ႇလႆႈလၵ်ႉလဵၼ်ႈၵၼ် သိူင်ႇသိူင်ႇသိမ်းသိမ်း။ ပီႈလူဝ်းၶဝ်ၼၼ်ႉ ၸႂ်ႉမၼ်းပွၵ်ႈၼိုင်ႈပွၵ်ႈသွင် မၼ်းၵေႃႈဢမ်ႇႁဵတ်း။ ၶႃလၵ်ႉလဵၼ်ႈၵၼ်မိူဝ်ႈလႂ်ၵေႃႈ ပီႈလူဝ်းၶဝ်ၼၼ်ႉသမ်ႉ ၸႂ်ႉမၼ်းယူႇတိၵ်းတိၵ်းလႄႈ ႁဵတ်းႁႂ်ႈမၼ်းၵေႃႈ ၸႂ်ဢွၼ်ႇသေ ဢဝ်ပီႈဢၢႆႈမၼ်းတၢႆၶိုၼ်း မိူၼ်ၸိူင်ႉၼင်ႇ ၽႅၼ်ၵၢၼ်ဢၼ်ပီႈလူဝ်းၶဝ်လႆႈတမ်းဝၢင်းဝႆႉၼၼ်ႉ။ ၽူႈၸၢႆးၵေႃႉဢၼ်ပဵၼ်ၽူဝ်မၼ်းၼၢင်းၼၼ်ႉ တၢႆၵႂႃႇယဝ်ႉ လႆႈၵႂႃႇပဵၼ်ငူးၶဵဝ် ၼႂ်းဝၢင်းႁိူၼ်းၶဝ်ၼၼ်ႉ။ ယွၼ်ႉပိူဝ်ႈဝႃႈ မၼ်းတိုၵ်ႉႁၵ်ႉမေးမၼ်းၼႃႇလႄႈ ငူးၶဵဝ်တူဝ်ၼၼ်ႉၵေႃႈ ၵႆႉၵႆႉလိူၼ်ႈၶိုၼ်ႈၵႂႃႇ ၼိူဝ်လင်ၶႃးႁိူၼ်းၶဝ်ၼၼ်ႉသေ သမ်ႉၵႆႉၵႆႉလိူၼ်ႈလူင်းမႃး ၼႂ်းလုၵ်းၼွၼ်းမေးၵဝ်ႇမၼ်းၼၼ်ႉယူႇတႃႇသေႇ။ ႁဵတ်းႁႂ်ႈမၼ်းၼၢင်းႁူႉဝႃႈ ငူးၶဵဝ်တူဝ်ၼၼ်ႉ ပဵၼ်ၽူဝ်ၵဝ်ႇမၼ်းၼၢင်း ဢၼ်တၢႆၵႂႃႇၼၼ်ႉၼႆ။ မၼ်းၼၢင်းၵေႃႈ ၸင်ႇၸႂ်ႉၽူဝ်မႂ်ႇမၼ်းၼၼ်ႉ ဢဝ်ငူးၶဵဝ်တူဝ်ၼၼ်ႉ တၢႆပႅတ်ႈထႅင်ႈၸၢတ်ႈၼိုင်ႈ။ ပေႃးဝႃႈမၼ်းတၢႆသေၸၢတ်ႈငူးၶဵဝ်ၼၼ်ႉယဝ်ႉၼႆ မၼ်းၵေႃႈသမ်ႉလႆႈၵႂႃႇၵိူတ်ႇပဵၼ်မႃ ၼႂ်းဝၢင်းႁိူၼ်းၶဝ်ၼၼ်ႉထႅင်ႈ။ ယွၼ်ႉပိူဝ်ႈဝႃႈ ၸႂ်ႁၵ်ႉၼိူဝ်မေးမၼ်းၼၼ်ႉ တိုၵ်ႉမီးၼမ်ၼႃႇ ဢမ်ႇပႆႇလူတ်းယွမ်းလႄႈ မႃတူဝ်ၼၼ်ႉ မၼ်းၵေႃႈၵႂႃႇၸွမ်းမၼ်းၼၢင်းၵူႈတီႈ ႁဵတ်းႁႂ်ႈၵူၼ်းၼႂ်းဝၢၼ်ႈၸိူဝ်းၼၼ်ႉ ယဝ်ႉယွၵ်ႇမၼ်းၼၢင်းတင်းမႃတူဝ်ၼၼ်ႉ ႁဵတ်းႁႂ်ႈမၼ်းၼၢင်းၼႆႉ လႆႈဢၢႆပိူၼ်ႈလႄႈ မၼ်းၼၢင်းၵေႃႈ ၸင်ႇၸႂ်ႉၽူဝ်မႂ်ႇမၼ်းၼၼ်ႉ ဢဝ်မႃတူဝ်ၼၼ်ႉ တၢႆပႅတ်ႈထႅင်ႈၸၢတ်ႈၼိုင်ႈ။ ဝၢႆးသေၼၼ်ႉမႃး မၼ်းၸၢႆးၵေႃႈ လႆႈၵႂႃႇၵိူတ်ႇပဵၼ်လုၵ်ႈဝူဝ်း ၼႂ်းဝၢင်းႁိူၼ်းၶဝ်ၼၼ်ႉထႅင်ႈ။ ပေႃးဝႃႈမၼ်းတူဝ်ယႂ်ႇပႆႇလႆႈမႃးယဝ်ႉၼႆ ဝူဝ်းဢွၼ်ႇတူဝ်ၼၼ်ႉၵေႃႈ ၵႂႃႇၸွမ်းမၼ်းၼၢင်းၵူႈတီႈ မိူၼ်ၸိူင်ႉၼင်ႇ ၸၢတ်ႈၵွၼ်ႇမိူဝ်ႈမၼ်းပဵၼ်မႃၼၼ်ႉ။ မၼ်းၼၢင်းၵေႃႈ ၸင်ႇၸႂ်ႉၽူဝ်မႂ်ႇမၼ်းၼၼ်ႉ ဢဝ်လုၵ်ႈဝူဝ်းဢွၼ်ႇတူဝ်ၼၼ်ႉ တၢႆပႅတ်ႈထႅင်ႈၸၢတ်ႈၼိုင်ႈ။ ဝၢႆးသေမၼ်းတၢႆသေၸၢတ်ႈဝူဝ်းၼၼ်ႉယဝ်ႉၼႆ ယွၼ်ႉပိူဝ်ႈဝႃႈ မၼ်းတိုၵ်ႉႁၵ်ႉမေးမၼ်း မၼ်းၵိုမ်းၼႃႇလႄႈ မၼ်းၸင်ႇလႆႈၵႂႃႇတီႇသၼ်ႇထေႇ ၼႂ်းတွင်ႉမေးၵဝ်ႇမၼ်းၼၼ်ႉၶိုၼ်း။ ပေႃးဝႃႈလုၵ်ႈဢွၼ်ႇၵေႃႉၼၼ်ႉ ၵိူတ်ႇပဵၼ်ၵူၼ်းမႃးယဝ်ႉၼႆ လုၵ်ႈဢွၼ်ႇၵေႃႉၼၼ်ႉၵေႃႈ သမ်ႉတွင်းၸၢတ်ႈၵွၼ်ႇလႆႈ။ လုၵ်ႈဢွၼ်ႇၵေႃႉၼၼ်ႉ တွင်းလႆႈဝႃႈ မိူဝ်ႈပူၼ်ႉမႃးၼၼ်ႉ မၼ်းထုၵ်ႇမေးမၼ်း ၸႂ်ႉဢဝ်တၢႆပႅတ်ႈ ပဵၼ်သီႇၸၢတ်ႈယဝ်ႉ။ မၼ်းၸင်ႇၸႂ်လမ်သေ မီးလွင်ႈၽင်ၸႂ်ဝႆႉဝႃႈ လႆႈမႃးၵိူတ်ႇၼႂ်းတွင်ႉၶွင်ၽူႈၶဵၼ်ၼႆ။ မိူဝ်ႈမၼ်းၼၢင်းတေဢုမ်ႈႁိုဝ် ယိပ်းတူၺ်းလုၵ်ႈဢွၼ်ႇၵေႃႉၼၼ်ႉ လုၵ်ႈဢွၼ်ႇၵေႃႉၼၼ်ႉၵေႃႈ ႁွင်ႉႁႆႈတိၵ်းတိၵ်း ဢုမ်ႈဢမ်ႇလႆႈလႄႈ ပူႇၶဝ်လႆႈႁၼ်ၼင်ႇၼၼ်ယဝ်ႉသေ ဢၼ်ပဵၼ်ပူႇၶဝ်ၼၼ်ႉ ၸင်ႇမႃးယွၼ်းဢဝ်မိူဝ်းလဵင်ႉ။ ပေႃးဝႃႈလုၵ်ႈဢွၼ်ႇၵေႃႉၼၼ်ႉ ၵေႃႈယႂ်ႇမေႃလၢတ်ႈၵႂၢမ်းမႃးယဝ်ႉၼႆ ဢၼ်ပဵၼ်ပူႇၶဝ်ၼၼ်ႉ ၸင်ႇထၢမ်မၼ်းဝႃႈ ပဵၼ်သင်လႄႈႁႆႈ မိူဝ်ႈမႄႈသူဢုမ်ႈၼၼ်ႉၼႆ။ လုၵ်ႈဢွၼ်ႇၵေႃႉၼၼ်ႉၵေႃႈတွပ်ႇဝႃႈ ၽူႈယိင်းၵေႃႉၼၼ်ႉ ဢမ်ႇၸႂ်ႈမႄႈၶႃႈ ၵူၺ်းပဵၼ်ၽူႈၶဵၼ်ၶႃႈ ဢၼ်ၸႂ်ႉဢဝ်တၢႆၶႃႈမႃးယဝ်ႉ ပဵၼ်သီႇၸၢတ်ႈ။ ပေႃးဝႃႈပူႇၶဝ်လႆႈႁူႉလွင်ႈတႄႉမၼ်းယဝ်ႉၼႆ ၸင်ႇလႆႈသင်ႇဝေႇၵႃႉသေ ဢွၼ်ဢဝ်လၢၼ်မၼ်းၼၼ်ႉ ၵႂႃႇႁဵတ်းရႁၢၼ်း။ ဝၢႆးသေၼၼ်ႉမႃး ပူႇလႄႈတင်းလၢၼ်သွင်ၵေႃႉၵေႃႈ လႆႈႁဵတ်းၵၢၼ်တြႃးသေ လႆႈတြႃးထူးယဝ်ႉ ပဵၼ်ရႁၢၼ်းတႃႇၵႂႃႇတင်းသွင်ၵေႃႉ။ လွင်ႈဢၼ်ၼႆႉ ၼႄပၼ်ႁႂ်ႈႁၼ်ထိုင်လွင်ႈ ၸႂ်ပီႈယေႇႁိ ၸႂ်တိတ်းႁွႆႈၸပ်းပႅင်း ၸႂ်ႁၵ်ႉႁႅင်း ဢၼ်လႆႈမီးတေႃႇၵေႃႉဢၼ်ႁဝ်းႁၵ်ႉ တၢႆၵႂႃႇယဝ်ႉ လၢႆၸၢတ်ႈလၢႆပၢၼ်ၵေႃႈ ၶိုၼ်းမႃးၵိူတ်ႇယူႇႁိမ်းၸမ် ၵေႃႉဢၼ်ႁဝ်းႁၵ်ႉၼၼ်ႉၵူၺ်းၼႆ။ ၶႃႈဝူၼ်ႉဝႃႈ လွင်ႈဢၼ်လႆႈလၢတ်ႈၼႄမႃးၼႆႉ တေပၼ်တွၼ်ႈသွၼ်လၢႆလၢႆၵေႃႉလႆႈယူႇ။ ပိၼ်ႇၽၢႆႇတႆးသေ သိုပ်ႇၶႆႈၼႄၶိုၼ်းပိုၼ်း ၶႃႈႁဝ်း မွၵ်ႇမူဝ်ၶၢဝ် ၵေႇသီႇ မႂ်ႇသုင်ၶႃႈ။